မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ တႆးၵေႃႉႁၵ်ႉလႄႈ ၼပ်ႉထိုဝ်တင်းသဵင်ႈ ၵူႈၵေႃႉၵူႈၵူၼ်း။ မႂ်ႇသုင်ၶႃႈ မႂ်ႇသုင် ဝၼ်းလီ ယၢမ်းလီ ၼႃႈ၊ ယၢမ်းလီ ဝၼ်းလီ ဝၼ်းမီးမင်ႇၵလႃႇ ၼႃႈ၊ ဝၼ်းႁၢဝ်ႈႁၢၼ် ဝၼ်းၵႅၼ်ႇၶႅင် ၼႃႈ။ မိူဝ်ႈၼႆႉ တီႈဝႃႈ ဝၼ်းႁၢဝ်ႈႁၢၼ်ၼႃႈ ဝၼ်းၵႅၼ်ႇၶႅင်ၼႆႉ ႁဝ်းၶႃႈ သြႃႇမိူင်းလီ တေမႃးဢုပ်ႇၼႄလွင်ႈ တူဝ်ၵၼၢၼ်း တူဝ်ၼပ်ႉ မၢႆၽူင်း မၢႆၸၢၵ်ႈလၢတ်ႈ ၸႂ်ႉယဝ်ႉ ႁတ်းႁၢၼ် ႁၢဝ်ႈႁၢၼ် လႅတ်းသႅဝ်း ၵႅၼ်ႇၶႅင် ၼႃႈ။ မိူဝ်ႈၼႆႉၼႃႈ မိူဝ်ႈၼႆႉ ႁူဝ်ၶေႃႈၼႆႉ တူဝ်ၼပ်ႉႁၢဝ်ႈႁၢၼ် ၼႃႈ၊ တူဝ်ၼပ်ႉႁတ်းႁၢၼ်၊ တူဝ်ၼပ်ႉမီးႁႅင်း ၵႅၼ်ႇၶႅင် ၼေႃႈ။ မိူဝ်ႈပူၼ်ႉမႃးၼႆႉ ၼပ်ႉ တူဝ်ၼပ်ႉ တူဝ် 1 မႃးထိုင် 19 ၼေႃႈ၊ 22 ထိုင် 29 ယဝ်ႉၵႂႃႇယဝ်ႉၶႃႈၼေႃႈ။ ၵမ်းၼႆႉ မိူဝ်ႈၼႆႉ မႃးတႄႇ 33 ၼႃႈ၊ 33 ၵေႃႈ 33 ၼၼ်ႉလႄႈၼေႃႈ။ တူဝ်ၼပ်ႉ 33 ၼႆႉ ပေႃးဢဝ်ၸႂ်ႉ မီးတီႈလႂ်ၵေႃႈ မီးႁႅင်း ၼႃႈ၊ ႁၢဝ်ႈႁၢၼ် ႁတ်းႁၢၼ် ၵႅၼ်ႇၶႅင် ၼႃႈၶႃႈၼေႃႈ။ တူဝ်ၼပ်ႉ 33 ၶႃႈၼႃႈ။ တူဝ်ၼပ်ႉ 33 ၼႆႉ လၢတ်ႈၵေႃႈသဵင်လင်၊ ႁဵတ်းၵၢၼ်ၵေႃႈႁဵတ်းၵျႃႉ ၼႃႈ၊ ႁဵတ်းၵၢၼ်ၵေႃႈႁဵတ်းတႄႉ၊ ႁဵတ်းၵၢၼ်ၵေႃႈၵျႃႉ ႁဵတ်းတႄႉ ၼႃႈ။ ပေႃးပဵၼ်ၵူၼ်းႁဵတ်းၵၢၼ်ၵေႃႈ လၢတ်ႈတႄႉ ဢမ်ႇပေႃးလၢတ်ႈၼမ်၊ တႄႇဝႃႈ ႁဵတ်းၵၢၼ်ၵျႃႉၼႃႇၼေႃႈ၊ ႁဵတ်းၵၢၼ်ၵျႃႉၼႃႇ။ ပေႃးပဵၼ်ၵူၼ်းပိတ်ႉပူႇလုင်း ၼႃႈ၊ ဢၼ်ၼႆႉၵေႃႈ ပိတ်ႉပူႇလုင်း ပိတ်ႉမၢၵ်ႇၼင်မူၼ်း ၼႃႈ၊ ပိတ်ႉပူႇလုင်း ပိတ်ႉမၢၵ်ႇၼင်မူၼ်း ၵေႃႈ တူဝ်ၶိင်းၵႅၼ်ႇၶႅင် ၼႃႈ၊ ဢမ်ႇပေႃးဢုပ်ႇပေႃးလၢတ်ႈသင်၊ ၵူၺ်းၵႃႈ ဢဝ်တူဝ်ႁဵတ်းၼႄ ႁဵတ်းၵၢၼ်ၵျႃႉ ၼႃႈ၊ ပဵၼ်ၵူၼ်းပိတ်ႉပူႇလုင်းၵျႃႉၼေႃႈ၊ ပဵၼ်ၵူၼ်းပိတ်ႉမၢၵ်ႇၼင်ၵျႃႉၼေႃႈ။ ပေႃးပိတ်ႉမၢၵ်ႇၼင်ၵေႃႈ တူဝ်ၼပ်ႉ 33 ၼႆႉၵေႃႈ မီးတီႈလႂ်ၵေႃႈ ပွင်ႇဝႃႈ ၵႅၼ်ႇၶႅင် ႁတ်းႁၢၼ် ႁၢဝ်ႈႁၢၼ် ၼေႃႈ၊ လႄႈၵေႃႈ ႁဵတ်းၵၢၼ်ၵျႃႉ တူဝ်ၶိင်းၵႅၼ်ႇၶႅင် ၼမ်ႉၸႂ်ၵႅၼ်ႇၶႅင် ၼႃႈ၊ 33 ၶႃႈၼေႃႈ။ ၵမ်းၼႆႉ 34 ၶႃႈ၊ 34 ၼႆႉ ၵေႃႈ တၢင်း ဢပျတ်ႈမၼ်းၵေႃႈ ဢမ်ႇပေႃးယႂ်ႇၵႃႈႁိုဝ်ၵေႃႈ ၼႃႈ၊ ဢပျတ်ႈဢမ်ႇပေႃးယႂ်ႇၵႃႈႁိုဝ် ၸႂ်ႉလႆႈယူႇ၊ ထိုဝ်ဝႃႈၸႂ်ႉလႆႈယူႇၼႆၼေႃႈ။ ၸႂ်ႉလႆႈ ပွင်ႇဝႃႈ မီးၼႂ်းမၢႆၽူင်းၵေႃႈလႆႈ၊ မီးၼႂ်းၼမ်ႇပၢတ်ႈၵႃးၵေႃႈလႆႈ၊ ၼမ်ႇပၢတ်ႈလူတ်ႉၶိူင်ႈၵေႃႈလႆႈ၊ မီးၵႃႈလႂ်ၵေႃႈ ၵေႃႈၸႂ်ႉလႆႈယူႇ။ တႄႇဝႃႈ ပေႃးသူၸဝ်ႈထၢမ်ဝႃႈ ၸွင်ႇလီ ဢၵျူဝ်းမီးၸိူင်ႉႁိုဝ် ဢပျတ်ႈမီးၸိူင်ႉႁိုဝ်ၼႆ မၼ်းၵေႃႈမီးၶႃႈ ၼႃႈ၊ မီးၶႃႈ။ ဢပျတ်ႈမၼ်းၼႆႉ ၼႃႈ ၸၢင်ႈပဵၼ်သူပ်းမႆႈ ပဵၼ်မႆႈၼႂ်းပၢၵ်ႇ ၼႂ်းၶေႃး ၸဵပ်းၶေႃး ၶိူၵ်ႇၵႂ်ႈ ၶိူၵ်ႇၸဵပ်း ၶဵဝ်ႈၶိုၼ်ႈ ၶဵဝ်ႈမႅင်း လူမ်းမႆႈမီးၼႂ်းသူပ်း လူမ်းမႆႈမီးၼႂ်းသူပ်း မီးၼႂ်းလိၼ်ႉ လူမ်းမႆႈမီးၼႂ်းသူပ်း မီးၼႂ်းပၢၵ်ႇ မီးၼႂ်းၶေႃး ၼႃႈ၊ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ 34 43 ၼႆႉ လူဝ်ႇလႆႈၵႆႉၵိၼ်ၼမ်ႉၼမ်ၼမ်ၶႃႈ။ ပေႃးၽႂ်ၸႂ်ႉမၢႆၸၢၵ်ႈလၢတ်ႈ မၢႆၽူင်း 34 43 ၼႆႉ ပေႃးတိုၼ်ႇမႃးၼႆႉ ႁႂ်ႈၵိၼ်ၼမ်ႉၼမ်ၼမ်။ ပေႃးပိူၼ်ႈၵိၼ် 1 ဝၼ်း 8 ၵႅဝ်ႈ ၼႃႈ၊ ပိူၼ်ႈၵိၼ် 1 ဝၼ်း 8 ၵႅဝ်ႈ၊ ၸဝ်ႈၵဝ်ႇတႄႉ လူဝ်ႇၵိၼ်ဝၼ်းၼိုင်ႈ 10 ၵႅဝ်ႈ 12 ၵႅဝ်ႈ 14 ၵႅဝ်ႈ ပုၼ်ႉၼႃႈ ၼႃႈ၊ လူဝ်ႇၵိၼ်ၼမ်ႉၼမ်ၼမ်။ ပေႃးဝႃႈ တၢင်းမႆႈ ပဵၼ်ၼႂ်းသူပ်း ၼႃႈ ၼႂ်းၶေႃး ၶိူၵ်ႇ လိၼ်ႉ ၶဵဝ်ႈ ၸိူဝ်းၼႆႉႁႃႉ မီးတၢင်းမႆႈ။ လႄႈ ဢၼ်တီႈဢမ်ႇၸႂ်ႈယေႃးၵႃႇသမ်ႉ ဢၼ်လၢတ်ႈသူပ်းလၢတ်ႈၵႂၢမ်းၶႃႈ။ လၢတ်ႈသူပ်းလၢတ်ႈၵႂၢမ်းၼႆႉ ပၢၵ်ႇၸႃႉသဵင်ၸၢင် ၵႂၢမ်းသိုဝ်ႈတိုဝ်ႉၸၼ်း ၼႃႈ၊ ပၢၵ်ႇၸႃႉသဵင်ၸၢင် ၵႂၢမ်းသိုဝ်ႈတိုဝ်ႉၸၼ်း။ ၶေႃႈၸိုဝ်ႈသဵင်ဢမ်ႇၸိုဝ်ႈၼႃႇ၊ ၶေႃႈၸိုဝ်ႈသဵင်ဢမ်ႇၸိုဝ်ႈ၊ ၶေႃႈၵႂၢမ်းတႄႉၸိုဝ်ႈ တႄႇဝႃႈသဵင်မၼ်းၸိုဝ်ႈ၊ မၼ်းလၢတ်ႈၵျၢမ်းၼႃႇ မၼ်းလၢတ်ႈသိုဝ်ႈၼႃႇ ၵႂၢမ်းသိုဝ်ႈဢမ်ႇလီႁူၼႃႇ၊ ပိူၼ်ႈဝႃႈ ၵႂၢမ်းသိုဝ်ႈဢမ်ႇလီႁူၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းတီႈၸႂ်ႉ 3443 ၼႆႉ သူပ်းပဵၼ်ယၢၼ်ႇသူႇ၊ ယၢၼ်ႇသူႇ ယူႇတီႈသူပ်းၼႃႇ၊ ၽေးၶဵၼ် ယူႇတီႈသူပ်းၼႃႇ၊ မီးသူပ်း ဢမ်ႇမေႃလၢတ်ႈ ပဵၼ်ဢုပၢတ်ႈ မႃးတိူဝ်ႉၸႂ်ၶိုၼ်းၼႆၼႃႇ၊ မီးသူပ်းဢမ်ႇမေႃလၢတ်ႈ ပဵၼ်ဢုပၢတ်ႈ မႃးတိူဝ်ႉၸႂ်ၶိုၼ်းၼႆၼႃႇၼေႃႈ။ ၼႃႇ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၸႂ်ႉ 3443 ၼႆႉ သူပ်းၵျၢမ်း ၸၢင်ႈလႃႇ ၸၢင်ႈပွင်ႉ ၸၢင်ႈၼႄး ဝႃႈသိုဝ်ႈ ဢမ်ႇဢၢၼ်းၼႃႈပိူၼ်ႈၼႃႇ ဝႃႈသိုဝ်ႈၼႃႇ ၼႆၶႃႈဝႃႈၼေႃႈ။ ၵမ်းၼႆႉ 3553 ၼႃႇ၊ 3553၊ 3553 ၼႆႉ လီၵူႈမဵဝ်းၼႃႇ လီၵူႈမဵဝ်း။ မီးဢမ်းၼၢတ်ႈၼႃႇ မီးဢမ်းၼၢတ်ႈ၊ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း၊ လၢတ်ႈသင်ၵေႃႈ ပိူၼ်ႈထွမ်ႇ။ သင်ႇလုၵ်ႈၼွင်ႉ လုၵ်ႈၼွင်ႉၵေႃႈႁဵတ်းၸွမ်း၊ သင်ႇလုၵ်ႈလၢင်း လုၵ်ႈလၢင်းၵေႃႈႁဵတ်းၸွမ်း။ 3553 ၼႆႉ ဢမ်းၼၢတ်ႈပႃႇရမီႇၼႃႇ၊ မီးဢမ်းၼၢတ်ႈ မီးပႃႇရမီႇ၊ ဢုပ်ႉလုၵ်ႈၼွင်ႉလႆႈ ဢုပ်ႉလုၵ်ႈလၢင်းလႆႈ ဢုပ်ႉလုၵ်ႈမေးၵေႃႈလႆႈၼႃႇ။ ပေႃးၽႂ်မီး 3553 ၼႆႉ မီးဢမ်းၼၢတ်ႈ မီးဢမ်းၼၢတ်ႈ မီးပႃႇရမီႇ၊ ၸွႆႈပိူၼ်ႈၼႃႇ ပိူၼ်ႈၵေႃႈၸွႆႈႁဝ်းၶိုၼ်း၊ ႁၵ်ႉပိူၼ်ႈ ပိူၼ်ႈၵေႃႈႁၵ်ႉႁဝ်းၶိုၼ်း၊ ႁဝ်းႁဵတ်းၵျေးၸူးပၼ်ပိူၼ်ႈ ပိူၼ်ႈၵေႃႈႁဵတ်းၵျေးၸူးတွပ်ႇႁဝ်းၶိုၼ်း။ ႁဝ်းၵႂႃႇလူႇၵႂႃႇတၢၼ်း ထမ်းဝုၼ်း ႁဵတ်းၵုသူဝ်ႇတၢင်းလီ လူႇၵႂႃႇတၢၼ်းၵႂႃႇၼႆၵေႃႈ ၵုသူဝ်ႇတွပ်ႇတႅၼ်းမႃးၶိုၼ်းၵမ်းလဵဝ်ၼႃႇ လႆႈဢၵျူဝ်းၵမ်းလဵဝ်။ ႁဝ်းလူႇတၢၼ်း 1 ပျႃး လႆႈမႃးၶိုၼ်း 100၊ ႁဝ်းလူႇ 100 လႆႈမႃးၶိုၼ်း 10,000၊ ႁဝ်းလူႇ 1000 လႆႈမႃးၶိုၼ်း 1 လၢၼ်ႉ ပၢၵ်ႇလၢၼ်ႉ ႁဵင်လၢၼ်ႉ မိုၼ်ႇလၢၼ်ႉ သႅၼ်လၢၼ်ႉ။ ပိူၼ်ႈဝႃႈ ထမ်းဝုၼ်း ၵၢၼ်ဝုၼ်းၶိုၼ်းမႃးတွပ်ႇတႅၼ်းၶိုၼ်းဝႃႈ၊ ႁဵတ်းၵုသူဝ်ႇ ၵၢၼ်ၵုသူဝ်ႇမႃးတွပ်ႇတႅၼ်းၶိုၼ်း၊ ႁဵတ်းတၢင်းလီ လႆႈတၢင်းလီမႃး သိုဝ်ႈၼႃႈတၼ်းတႃ ၼႆၶႃႈဝႃႈၼေႃႈ။ 3553 ၼႆႉ လီၵူႈမဵဝ်းဢႃႉ။ ႁဵတ်းတၢင်းလီၵေႃႈ လႆႈတၢင်းလီၶိုၼ်း၊ လၢတ်ႈတေႃႇၵူၼ်းၼႆၵေႃႈ ၵူၼ်းထွမ်ႇ၊ ႁဵတ်းတၢင်းၵႃႉၼႆၵေႃႈ ၶိုၼ်ႈယႂ်ႇမႂ်ႇသုင်၊ ႁဵတ်းၵၢၼ်ငၢၼ်းၼႆၵေႃႈ ၶိုၼ်ႈယႂ်ႇမႂ်ႇသုင်၊ ႁႃငိုၼ်းၼႆၵေႃႈ မၢၵ်ႈမီးၼေႃႈ။ ႁဵတ်းသင်ၵေႃႈ လီၵူႈမဵဝ်းၶႃႈ။ 3553 ၼႆႉ လီၵူႈမဵဝ်းၼေႃႈ။ 3663 ၶႃႈၼေႃႈ။ 3663 ၼႆႉ လီတႄႉလီဝႃႈၼေႃႈ၊ လီတႄႉလီဝႃႈၼႃႇ။ 3663 ၼႆႉ ပွင်ႇဝႃႈ တၢင်းႁၵ်ႉဢမ်ႇမီးဝၼ်းသဵင်ႈၼႆဝႃႈ၊ ႁၵ်ႉဢမ်ႇမီးဝၼ်းၸၢၼ်ႈၼႃႇ၊ ႁၵ်ႉတေႃႇၸူဝ်ႈသုတ်းပၢၼ် ႁၵ်ႉဢမ်ႇမီးဝၼ်းၸၢၼ်ႈၼႃႇ။ တၢင်းႁၵ်ႉလီ 3663 ၼႆႉ တၢင်းႁၵ်ႉလီ၊ တၢင်းႁၵ်ႉၼႆႉ လီၵူႈဝၼ်း လီၵူႈယၢမ်း လီၵူႈပီ လီၵူႈလိူၼ်ၼႃႇ၊ လီတႃႇသေႇၼႃႇ။ တၢင်းႁၵ်ႉလီ တၢင်းႁၵ်ႉလီတႄႉတႄႉၼေႃႈ။ တၢင်းႁၵ်ႉလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ မေႃလၢတ်ႈမေႃၸႃ မီးငိုၼ်းမီးၶမ်း လႆႈၵႂႃႇတၢင်ႇဝၢၼ်ႈတၢင်ႇမိူင်းၼႃႇ။ ပေႃးဝႃႈပဵၼ်လွၼ်ႉႁူင်းႁဵၼ်းၸႂ်ႉ 3663 ၼႆႉ ႁူင်းႁဵၼ်းဢၼ်ယူႇၼႂ်းမိူင်းၼၼ်ႉ ႁဵၼ်းထိုင်ၸၼ်ႉၸွမ်ယဝ်ႉ လႆႈၵႂႃႇတေႃႇသိုပ်ႇထႅင်ႈႁူင်းႁဵၼ်းၼွၵ်ႈမိူင်း လႆႈၵႂႃႇၶိုၼ်ႈ ၵၢၼ်ႁဵၼ်းၵၢၼ်သွၼ်ထႅင်ႈ ႁူင်းႁဵၼ်းၼွၵ်ႈမိူင်းထႅင်ႈၼႆဝႃႈ။ ပေႃးၶႂ်ႈၵႂႃႇၼွၵ်ႈမိူင်း ပေႃးၶႂ်ႈႁဵတ်းၵေႃႉၵူၼ်းၼွၵ်ႈမိူင်း ပေႃးၶႂ်ႈလႆႈမေးၵူၼ်းၼွၵ်ႈမိူင်း ပေႃးၶႂ်ႈလႆႈၽူဝ်ၵူၼ်းၼွၵ်ႈမိူင်း ပေႃးၶႂ်ႈႁဵတ်းၵၢၼ်ငၢၼ်း ၵဵဝ်ႇၵပ်းၵူၼ်းၼွၵ်ႈမိူင်းလႄႈသင် မီးငိုၼ်းမီးၶမ်းတင်းၵူၼ်းၼွၵ်ႈမိူင်းလႄႈသင် ႁဵတ်းၵၢၼ်ႁဵတ်းငၢၼ်းၸွမ်းၵူၼ်းၼွၵ်ႈမိူင်းလႄႈသင်ၼႆႉ လူဝ်ႇမီး 3663 ၶႃႈဢေႃႈ။ 3663 ၼႆႉ ပၼ်ဢၵျူဝ်း မဵတ်ႉတႃႇလီ မီးငိုၼ်းမီးၶမ်း တၢင်းႁၵ်ႉလီ ၵပ်းသိုပ်ႇၼွၵ်ႈမိူင်း လႆႈမေးၵူၼ်းၼွၵ်ႈမိူင်း လႆႈၽူဝ်ၵူၼ်းၼွၵ်ႈမိူင်းၼႃႇ လီ။ ႁဵတ်းတၢင်းၵႃႉတၢင်းၶၢႆၵေႃႈ လုၵ်ႈၵႃႉႁၵ်ႉၼႃႇ၊ ၵူၼ်းမႃးသိုဝ်ႉႁဝ်းၼၼ်ႉ ႁၵ်ႉႁဝ်းၼႃႇၼႃႇ၊ ၵူၼ်းမႃးသိုဝ်ႉၶူဝ်းသိုဝ်ႉၶွင်ႁဝ်းၼၼ်ႉ ၵူၼ်းမႃးသိုဝ်ႉၵုၼ်ႇသိုဝ်ႉသိၼ်ၼၼ်ႉ ႁၵ်ႉႁဝ်းၼႃႇ။ မၢင်ပွၵ်ႈႁဝ်းဢမ်ႇတၼ်း ၶဝ်ၵေႃႈမႃးၸွႆႈၼေႃႈ၊ မၢင်ပွၵ်ႈႁဝ်းၶၢႆဢမ်ႇတၼ်း ၶဝ်ၵေႃႈမႃးၶၢႆၸွႆႈ။ ၶဝ်ႁၵ်ႉႁဝ်းဢႃႈ ၵူၼ်းတင်းလၢႆႁၵ်ႉႁဝ်း။ ၵၢၼ်ၵႃႉၵၢၼ်ၶၢႆၵေႃႈ ၶိုၼ်ႈယႂ်ႇမႂ်ႇသုင်၊ ၵၢၼ်ငၢၼ်းၵေႃႈ ၶိုၼ်ႈယႂ်ႇမႂ်ႇသုင်၊ တၢင်းႁၵ်ႉၵေႃႈလီ၊ ၵၢၼ်ငိုၼ်းၵေႃႈလီ၊ မဵတ်ႉတႃႇၵေႃႈလီ၊ ဢၸုၼ်းၵေႃႈလီ။ 3663 ၼႆႉ လီတႄႉလီဝႃႈၼႆၶႃႈၼေႃႈ၊ လီတႄႉလီဝႃႈၶႃႈၼႃႈ။ 3773 ၼႃႈ၊ 3773 ၼႆႉ ယႃႇပေၸႂ်ႉၶႃႈ။ 3773 ၼႆႉ ယႃႇပေၸႂ်ႉ။ 3773 ၼႆႉ သဵၼ်ႈတၢင်းၽဝၸဝ်ႈၵဝ်ႇၼၼ်ႉၼႃႈ၊ သဵၼ်ႈတၢင်းၽဝၸဝ်ႈၵဝ်ႇ ဢၼ်တေၵႂႃႇတၢင်းၼႃႈၼႆႉ ႁိူဝ်ႉၵေႃႈႁိူဝ်ႉ ယၢပ်ႇၵေႃႈယၢပ်ႇ၊ ႁဵတ်းၵၢၼ်ၼၵ်းၼႃႇ ပိူၼ်ႈၵေႃႈဢမ်ႇဢဵတ်းလူ၊ ႁဵတ်းၵၢၼ်ႁိူဝ်ႉၼႃႇ ပိူၼ်ႈၵေႃႈဢမ်ႇႁၼ်၊ ႁဵတ်းၵၢၼ်ယၢပ်ႇၼႃႇ ပိူၼ်ႈၵေႃႈဢမ်ႇႁၼ်၊ ဢမ်ႇမီးၽႂ်ဢဵတ်းလူၼႃႈ။ ႁဵတ်းၵၢၼ်ႁိူဝ်ႉ ႁဵတ်းၵၢၼ်ယၢပ်ႇၵေႃႈ ဢမ်ႇမီးၵူၼ်းၸွႆႈၼႃႈ။ ယဝ်ႉၵေႃႈ ပၢႆးယူႇလီၵေႃႈ ပၢႆးယူႇလီၼၼ်ႉ ၸၢင်ႈပဵၼ်လွင်ႈလႆႈၽႃႇ လႆႈယဵပ်ႉၼႃႈ၊ လႆႈၽႃႇ လႆႈယဵပ်ႉ။ ပေႃးပဵၼ်လွင်ႈၵႂႃႇၶိုၼ်ႈႁူင်းယႃၼႆႉၼေႃႈ၊ သြႃႇဝုၼ်ႇၶဝ် သြႃႇမႃႉၶဝ် ၽႃႇ လႄႈၵေႃႈ ယဵပ်ႉၼႃႈ ႁၼ်ၼႃႈၼေႃႈ။ ပေႃးၸိူင်ႉၼၼ် လႆႈၽႃႇ လႆႈယဵပ်ႉၼႃႈ။ ၵၢၼ်ၵေႃႈယၢပ်ႇ ၵၢၼ်ၵေႃႈႁိူဝ်ႉ ၵၢၼ်ၵေႃႈၼၵ်း၊ တုၵ်ႉၶၵေႃႈတုၵ်ႉၶ၊ ၸႂ်ၵေႃႈတုၵ်ႉၶ တူဝ်ၵေႃႈတုၵ်ႉၶ။ 3773 ၼႆႉ ယႃႇပေၸႂ်ႉၶႃႈၼႃႈ၊ ပီႈၼွင်ႉႁဝ်းၶဝ် ယႃႇပေၸႂ်ႉ။ 3773 ၼႆႉ ယႃႇပေၸႂ်ႉၶႃႈ။ ၼႂ်းပိူဝ်းထူဝ်းရသပ်း ၼႂ်းမၢႆၾူၼ်း ၼႂ်းမၢႆၸၢၵ်ႈလၢတ်ႈၼၼ်ႉ 3773 ၼႆႉ ပေႃးမီးၵေႃႈ လႅၵ်ႈႁႂ်ႈၶႃႈၼေႃႈ၊ လႅၵ်ႈၸႂ်ႉတၢင်ႇမဵဝ်းၶႃႈၼေႃႈ၊ လႅၵ်ႈၸႂ်ႉဢၼ်လီလီၶႃႈၼေႃႈ။ ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ လႅၵ်ႈၸႂ်ႉဢၼ်လီလီၶႃႈၼႃႈ။ ၸႂ်ႉဢၼ်လီလီ တေမီးတၢင်းၵျေႃႇသိူဝ်းၸႂ်၊ ႁဵတ်းၵၢၼ်ငၢႆႈ ႁဵတ်းၵၢၼ်ပဝ် ႁဵတ်းၵၢၼ်ဢမ်ႇယၢပ်ႇ၊ ႁဵတ်းၵၢၼ်ဢိတ်းၵူၺ်း လႆႈငိုၼ်းၼမ်ၼမ်ၼႃႈ။ မိူၼ်ၶႃႈၼႆႉ ႁဵတ်းၵၢၼ်ဢိတ်းၵူၺ်း လႆႈငိုၼ်းၼမ်ၼမ်ၼႃႈ။ ႁဵတ်းၵၢၼ် 1 ဝၼ်း 1 ဢိတ်းၵူၺ်း ၶႃႈလႆႈငိုၼ်းၼမ် ၵူႈဝၼ်းၵူႈဝၼ်းၼႃႈ။ ပေႃးဝႃႈ ၶႃႈၸႂ်ႉမၢႆၾူၼ်းဢၼ်လီၼႃႈ၊ ၸႂ်ႉမၢႆၾူၼ်းဢၼ်လီ မၢႆၾူၼ်း မၢႆၸၢၵ်ႈလၢတ်ႈမင်ႇၵလႃႇၼႃႈ၊ မၢႆၸၢၵ်ႈလၢတ်ႈလီ မၢႆၾူၼ်းလီ မၼ်းၵေႃႈ ငိုၼ်းၵေႃႈမႃးလီ ငိုၼ်းၵေႃႈမႃးၼမ်ၼႃႈ၊ မီးငိုၼ်းၼမ် ႁႃငိုၼ်းငၢႆႈ တူဝ်ၵျေႃႇၸႂ်ၵျေႃႇ၊ ႁဵတ်းၵၢၼ်ဝၼ်းၼိုင်ႈဢိတ်းၵူၺ်း ၵေႃႈလႆႈငိုၼ်းၼမ်ၸႃႉၼေႃႈ။ ၶႃႈၼႆႉ ႁဵတ်းၵၢၼ်ဝၼ်းဢိတ်းဢိတ်းၵူၺ်း ၶႃႈလႆႈငိုၼ်းၼမ် ၵူႈဝၼ်းၵူႈဝၼ်းၼႃႈ။ ၵမ်းၼႆႉ 3883 ၼႃႈ၊ 3883 ၼႆႉ ၵႆႉၼႃႈ၊ ပဵၼ်ၵူၼ်းၵႆႉ၊ ၵႆႉဝႃႈၵႆႉဢႃႈၼႃႈ၊ ၵႆႉႁဵတ်းၵၢၼ်ႁဵတ်းငၢၼ်းဝႃႈ၊ ၵႆႉဢွၵ်ႇဢဵၼ်ဢွၵ်ႇႁႅင်းဝႃႈ၊ ၵႆႉလႅၼ်ႈဝႃႈ၊ ၵႆႉ မၼ်းယူႇဢမ်ႇသဝ်း။ 3883 ၼႆႉ ပဵၼ်ၵူၼ်းၵႆႉ ဝႃႈၸိူင်ႉၼႆၼႃႈ။ ၵူၺ်းၵႃႈ ဢပျတ်ႈမၼ်းၵေႃႈမီးၶႃႈ။ 3883 ၼႆႉ ဢပျတ်ႈမီးၶႃႈ။ ဢပျတ်ႈမၼ်းမီးၸိူင်ႉႁိုဝ်ၼေႃႈ။ ဢပျတ်ႈမၼ်းၸမ်ႉ 3883 ၼႆႉ မီးမေးၼွႆႉ မီးၽူဝ်ၼွႆႉၼႃႈ။ တင်ႈၸႂ်ၵေႃႈယဝ်ႉ ဢမ်ႇတင်ႈၸႂ်ၵေႃႈယဝ်ႉၼႃႈ၊ ပႃးၸႂ်ၵေႃႈယဝ်ႉ ဢမ်ႇပႃးၸႂ်ၵေႃႈယဝ်ႉၼႃႈ၊ ဝႃႇသၼႃႇပႃးၵေႃႈယဝ်ႉ ဝႃႇသၼႃႇဢမ်ႇပႃးၵေႃႈယဝ်ႉ မၼ်းတိုၼ်းမီးမႃးၶႃႈၼႃႈ။ ႁႃၵေႃႈမီး ဢမ်ႇႁႃၵေႃႈမီး မၼ်းမီးမႃးၵေႃႉလဵဝ်ၶႃႈၼေႃႈ။ ပေႃးၵူၼ်းၸၢႆးၸႂ်ႉၵေႃႈ မီးမေးၼွႆႉၼႃႈ၊ ပေႃးၵူၼ်းယိင်းၸႂ်ႉၵေႃႈ မီးၽူဝ်ၼွႆႉၼႃႈ။ ပိူၼ်ႈႁွင်ႉဝႃႈႁၢင်ႈၼႆ တၢင်းႁၵ်ႉၼွၵ်ႈၸႂ်ၼႆဝႃႈၼေႃႈ၊ တၢင်းႁၵ်ႉၼွၵ်ႈၸႂ်ၼႃႈ၊ ႁၵ်ႉၼွၵ်ႈၸႂ်ႁႃႉ ႁၵ်ႉၼွၵ်ႈတူဝ်။ 3883 ၼႆႉ ၵႆႉၵေႃႈၵႆႉၼႃႈ၊ ၵႆႉႁဵတ်းၵၢၼ် ၵႆႉတူင်ႉၼိုင်၊ ၵူၺ်းၵႃႈ မီးလွင်ႈတၢင်းႁၵ်ႉသွၼ်ႉၼႃႈ။ ပေႃးမီးၵူၼ်းၸၢႆးၵေႃႈ မီးမေးသွၼ်ႉ၊ မီးမေးတၢင်းၼွၵ်ႈထႅင်ႈၼႃႈ၊ မီးမေးတၢင်ႇၵေႃႉထႅင်ႈၼႃႈ၊ ဢမ်ႇၸႂ်ႈၵေႃႉလဵဝ်ၼႃႈ၊ လိူဝ်ၵေႃႉၶႃႈ ဢမ်ႇၸႂ်ႈၵေႃႉလဵဝ်။ ပေႃးပဵၼ်ၵူၼ်းယိင်းၵေႃႈ ဢမ်ႇၸႂ်ႈၵေႃႉလဵဝ်၊ မီးထႅင်ႈၶႃႈ၊ မီးထႅင်ႈတၢင်ႇၵေႃႉၶႃႈၼၼ်ႉ။ 3883 ၼႆႉ ၽူႈယိင်းၸႂ်ႉၵေႃႈ မီးတၢင်ႇၵေႃႉ မီးထႅင်ႈ တၢင်းႁၵ်ႉမီးထႅင်ႈ၊ ၵူၼ်းၸၢႆးၸႂ်ႉၵေႃႈ မီးထႅင်ႈၼႃႈ။ ဝႃႇသၼႃႇပႃးၵေႃႈယဝ်ႉ ဝႃႇသၼႃႇဢမ်ႇပႃးၵေႃႈယဝ်ႉ၊ တင်ႈၸႂ်ႁႂ်ႈႁဵတ်းၵေႃႈယဝ်ႉ ဢမ်ႇတင်ႈၸႂ်ႁႂ်ႈႁဵတ်းၵေႃႈယဝ်ႉ၊ ႁႃၵေႃႈယဝ်ႉ ဢမ်ႇႁႃၵေႃႈယဝ်ႉ မၼ်းတိုၼ်းမီးမႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ တူဝ်ၼပ်ႉၼႆႉ မၼ်းမီးႁႅင်းၶႃႈၼႃႈ၊ ႁႅင်းၼႆႉ မၼ်းလုတ်ႇမႃးၶႃႈ၊ မၼ်းလုတ်ႇမႃး မၼ်းၵႂႃႇသူၼ်းၸႂ်ပိူၼ်ႈမႃးၼႃႈ၊ ၵႂႃႇၸၼ်ၸႂ်ပိူၼ်ႈမႃး၊ မႃးပဵၼ်မေးၼွႆႉၼႃႈ၊ မႃးပဵၼ်ၽူဝ်ၼွႆႉၼႃႈ၊ မႃးပဵၼ်ၵေႃႉႁၵ်ႉ ၵေႃႉထီႉသွင် ၵေႃႉထီႉသၢမ် ႁဵတ်းၼႆၼေႃႈ။ ပေႃးၵဵပ်းၵေႃႈ ၸႂ်ႉလႆႈၶႃႈၼေႃႈ။ ဢူဝ်ႇၶေႇ။ 3993 ၼႃႇ၊ 3993။ 3993 တႄႉ လီၵူႈမဵဝ်းၶႃႈၼႃႇ၊ လီၵူႈမဵဝ်း။ 3993 ၼႆႉ လီတႄႉတႄႉၶႃႈ။ လီၸိူင်ႉႁိုဝ်ၼႃႇ၊ လီၸိူင်ႉႁိုဝ်၊ မၼ်းပေႉပိူၼ်ႈၵူႈမဵဝ်းၶႃႈ။ ႁဵတ်းသင်ၵေႃႈပေႉပိူၼ်ႈၼႃႇ၊ ႁဵတ်းၵၢၼ်ၵေႃႈပေႉပိူၼ်ႈၼႃႇ၊ ႁဵတ်းၵၢၼ်ၵေႃႈပေႉပိူၼ်ႈ။ 399 ၼႆႉ 399၊ 993၊ 939 ၼႃႇ။ ပေႃးဝႃႈ သၢမ်တင်းၵဝ်ႈ ယူႇၸွမ်းၵၼ်ၼႆ ပေႉပိူၼ်ႈတႄႉတႄႉ၊ ႁဵတ်းသင်ၵေႃႈပေႉပိူၼ်ႈၼႃႇ။ ပေႃးပဵၼ်ပူႇသြႃႇၵေႃႈ ပေႉပိူၼ်ႈမူတ်းဢႃႉၼႃႇ။ ပေႃးပဵၼ်သိုၵ်း တႃႇသိုၵ်းတပ်ႉၼၼ်ႉဝႃႈ 399 ၼႆႉ ၵေႃႈပေႉပိူၼ်ႈမူတ်းဢႃႉၼေႃႈ။ 39 ၼႆႉ ပေႉပိူၼ်ႈၵူႈမဵဝ်းၶႃႈ။ ပေႃးပဵၼ်ၵူၼ်းႁဵတ်းလွင်ႈၶေႉၶဵင်ႇၵၼ်ၼႆၼေႃႈ၊ ၶေႉၶဵင်ႇၵၼ်သင်ၵေႃႈယဝ်ႉ ပေႉပိူၼ်ႈၵူႈမဵဝ်းၶႃႈၼႃႇ။ ပေႉပိူၼ်ႈၵူႈလွင်ႈ ပေႉပိူၼ်ႈၵူႈယၢမ်း ပေႉပိူၼ်ႈၵူႈမဵဝ်း 3993 ၼႆႉၼႃႇ။ ၼွၵ်ႈၸၢၵ်ႇပေႉပိူၼ်ႈယဝ်ႉ ယင်းမီးဢၼ်လီထႅင်ႈ လင်ၼႃႇ၊ ပဵၼ်ၵူၼ်းၸိုဝ်ႈသဵင်လင် ပဵၼ်ၵူၼ်းၸိုဝ်ႈသဵင်လိုဝ်းလင်ၼႃႇ။ ႁဵတ်းၵၢၼ်သင်ၵေႃႈႁဵတ်းတႄႉ ၸႂ်ၵႅၼ်ႇၶႅင်ၼႃႇ၊ ၸႂ်ၵႅၼ်ႇၶႅင် ၸႂ်မၼ်ႈၵိုမ်း ၸႂ်ၶဝ်ၼႆႉ တိုၼ်းထွႆၼႃႇ၊ တိုၼ်းထွႆလင် တိုၼ်းဢမ်ႇႁူၼ်လင် ၶိုၼ်ႈၼႃႈတိၵ်းတိၵ်းၼႃႇ။ ၶဝ်ဝူၼ်ႉဝႃႈ တၢင်းၼႃႈၼၼ်ႉ ၶဝ်ဝူၼ်ႉႁၼ်တၢင်းၼႃႈ တၢင်းၼႃႈၼၼ်ႉ ၶဝ်ႁၼ်ဝႆႉဢႃႉ ပွင်ႇဝႃႈ ၵဝ်တိုၼ်းပေႉ ႁဵတ်းသင်ၵေႃႈ ၵဝ်တိုၼ်းပေႉပိူၼ်ႈ၊ ႁဵတ်းသင်ၵေႃႈ ၵဝ်တိုၼ်းပေႉပိူၼ်ႈ။ ၼႂ်းၸႂ်ၶဝ်မီးၸိူင်ႉၼၼ်၊ ၵဝ်တိုၼ်းပဵၼ်ၽူႈပေႉပိူၼ်ႈ၊ ၼႂ်းၸႂ်ၶဝ်မီးၸိူင်ႉၼၼ်။ ပေႃးဝႃႈ ၽႂ်မီး 3993 ၼႆႉ ၵၢၼ်ၵႃႉၶၢႆ ၵၢၼ်မၢၵ်ႈမီး ၵၢၼ်ငၢၼ်း ၵၢၼ်သင်ၵေႃႈယဝ်ႉၼေႃႈ၊ ၶေႉၶဵင်ႇသင်ၵေႃႈယဝ်ႉ၊ တေႃႇသူႈသင်ၵေႃႈယဝ်ႉ၊ ၵၢၼ်ဢီႈသင်ၵေႃႈ မဵဝ်းမဵဝ်း ၼႂ်းမိူင်းၵူၼ်းၼႆႉ ပေႉပိူၼ်ႈၵူႈမဵဝ်းၶႃႈၼေႃႈ။ ၸႂ်ႉဢွၵ်းဢေႃပိင်ႇၺႃႇ ၸႂ်ႉသတိပိင်ႇၺႃႇသေ ဢဝ်ၵႂႃႇၸႂ်ႉတိုဝ်းလႆႈၵူႈတီႈၶႃႈၼႃႇ။ ပီႈၼွင်ႉႁဝ်းၶဝ် ဢဝ်ၵႂႃႇၸႂ်ႉတီႈလႂ်ၵေႃႈလႆႈ၊ ပေႃးလူဝ်ႇပေႉပိူၼ်ႈၼႃႇ၊ ပေႃးလူဝ်ႇပေႉပိူၼ်ႈ ပေႃးၶႂ်ႈပေႉပိူၼ်ႈၼႃႇ ဢဝ် 3993 ၼႆႉသႂ်ႇၼႃႇ၊ 399၊ 939၊ 993 ၼႃႇ။ ပေႉပိူၼ်ႈတိၵ်းတိၵ်းၶႃႈ၊ ႁဵတ်းသင်ၵေႃႈပေႉပိူၼ်ႈဢႃႉ၊ ပေႉၵူႈမဵဝ်းၶႃႈ၊ ၶေႉၶဵင်ႇသင်ၵေႃႈ ပေႉၵူႈမဵဝ်းဢႃႉၼႃႇ။ ဢူဝ်ႇၶေႇ မိူဝ်ႈၼႆႉ မႃးတင်ႈ 33 ၼႃႇ ႁၢဝ်ႈႁၢၼ်ၵႅၼ်ႇၶႅင်၊ 34 သူပ်းလၢတ်ႈသိုဝ်ႈ၊ 35 လီၵူႈမဵဝ်း၊ 36 တၢင်းႁၵ်ႉလီငိုၼ်းလီ လႆႈၵႂႃႇၼွၵ်ႈမိူင်းထႅင်ႈၼေႃႈ၊ 37 ဢမ်ႇလီၸႂ်ႉ တုၵ်ႉၶၼႃႇ ႁိူဝ်ႉၼႃႇ ယၢပ်ႇၼႃႇ ၸၢင်ႈမီးၵၢၼ်ယဵပ်ႉၽႃႇထႅင်ႈ 37၊ 38 ပဵၼ်ၵူၼ်းတူဝ်ၵႆႉ ၸႂ်ၵႆႉ ၵႅၼ်ႇၶႅင်ၼႃႇ တေဝႃႈမီးတၢင်းႁၵ်ႉသွၼ်ႉၼေႃႈ၊ 39 ႁဵတ်းသင်ၵေႃႈ ပေႉပိူၼ်ႈၵူႈမဵဝ်းၼႃႇ ႁဵတ်းသင်ၵေႃႈ ပေႉပိူၼ်ႈၵူႈမဵဝ်း ႁဵတ်းသင်ၵေႃႈ ပေႉပိူၼ်ႈၵူႈမဵဝ်းၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉတင်းသဵင်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈ ႁႂ်ႈဢွင်ႇမႅၼ်ႈထႅင်ႈသႃႇ ႁဵတ်းသင်ၵေႃႈ ႁႂ်ႈပေႉပိူၼ်ႈ ႁဵတ်းသင်ၵေႃႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၼႃႇ ၵူၼ်းမိူင်းတႆးႁဝ်းတင်းသဵင်ႈ ႁဝ်းၶႃႈယူႇမိူင်းတႆး ႁဝ်းၶႃႈပၼ်ၽွၼ်းၵူၼ်းမိူင်းတႆးႁဝ်း ႁႂ်ႈၵူႈၵေႃႉၵူႈၵူၼ်း ၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈႁႂ်ႈမီး ႁႂ်ႈပဵၼ်သထေးလူင် ႁႂ်ႈပဵၼ်မႁႃႇဢမ်းၼၢတ်ႈ ၵၢၼ်မၢၵ်ႈမီး ၵႅၼ်ႇၶႅင် မၼ်ႈၵိုမ်း ၶိုၼ်ႈယႂ်ႇမႂ်ႇသုင် ယိုၼ်းယၢဝ်း ၶဵင်ႇၵမ်ႇၽႃႇ ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်း လၵ်းလႅမ် ႁႃတၢင်းႁူႉ လဵပ်ႈႁဵၼ်းတၢင်းႁူႉ ႁႃႁွမ်တၢင်းႁူႉ ဢဝ်တၢင်းႁူႉ မႃးတေႃႉတႆႇၶႆႈၼႄၵၼ် ဢဝ်တၢင်းႁူႉတၢင်းလၵ်းလႅမ် ဢဝ်ပၢႆးမၢၵ်ႈမီး တႃႇတေပဵၼ်သထေးလူင် တႃႇတေပဵၼ်သထေးလူင် တႃႇတေမၢၵ်ႈမီး တႃႇတေၶိုၼ်ႈယႂ်ႇမႂ်ႇသုင် တႃႇတေလၵ်းလႅမ်ၼၼ်ႉ ဢဝ်မႃးတေႃႉတႆႇၶႆႈဢုပ်ႇၼႄၵၼ် ၵူႈဝၼ်းၵူႈဝၼ်းသေၵမ်းၶႃႈ။ ၼႂ်းၵႃႈၼႃႈၼႆႉ ပဵၼ်ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်ၼႃႇ ပိူၼ်ႈၸႂ်ႉဢွၵ်းဢေႃပိင်ႇၺႃႇၼႃႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇ ဢမ်ႇလူင်ဢမ်ႇလိုမ်း မေႃဝူၼ်ႉ မေႃၸဵၼ်းၸႃး မေႃၶိုင် မေႃပွင် မေႃႁဵတ်း မေႃသၢင်ႈ ႁႂ်ႈၽဝၸၢတ်ႈဝၢၼ်ၸဝ်ႈၵဝ်ႇ မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် ၵူႈၵေႃႉၵူႈၵူၼ်း မိူင်းတႆးႁဝ်းၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၶျၢမ်းသႃႇ မၢၵ်ႈမီး ပဵၼ်မႁႃႇဢမ်းၼၢတ်ႈ ပၢႆးမၢၵ်ႈမီး ၵႅၼ်ႇၶႅင် ၶိုၼ်ႈယႂ်ႇမႂ်ႇသုင် ဢွင်ႇမႅင်ႇထႅင်ႈသႃႇ ၵူႈလွင်ႈၵူႈမဵဝ်း ႁႂ်ႈဢွၼ်ၵၼ် ပွင်ႇၸႂ်ဝႃႈ ၸႂ်ႉမၢႆၽူင်းဢၼ်လီ ၵေႃႈ ၸၢတ်ႈပၢၼ်တေလႆႈလီၼႃႇ။ ၸႂ်ႉမၢႆၽူင်းမၢၵ်ႈမီး ၸၢတ်ႈပၢၼ်တေလႆႈမၢၵ်ႈမီး။ ၸႂ်ႉမၢႆၽူင်းမင်ႇၵလႃႇ သၢႆၸႂ်ၸဝ်ႈၵဝ်ႇ ၽဝၸဝ်ႈၵဝ်ႇ တၵ်းမီးမင်ႇၵလႃႇ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၼမ်ၼမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈၶႃႈ မႂ်ႇသုင်ၶႃႈ။